မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းမႃးတၢမ်းပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတေႃႇဝီႇတီႇဢူဝ်ႇၶႃႈႁဝ်း ၵူႈၵေႃႉၵေႃႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃး သိုပ်ႇႁဵၼ်းလိၵ်ႈထႆးႁဝ်းၶႃႈၵႂႃႇထႅင်ႈၼႆႉၶႃႈၼေႃႈ။ မိူဝ်ႈၶလိပ်ႉပူၼ်ႉမႃးၵေႃႈ ႁဝ်းၶႃႈလႆႈလဵပ်ႈႁဵၼ်းၵႂႃႇ မၢတ်ႈတြႃႇပႅတ်ႇမႄႈၼႆႉၶႃႈၼေႃႈ ႁူဝ်ၶေႃႈမၼ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈႁွင်ႉဝႃႈ လိၵ်ႈထႆးၼႆႉၶႃႈၼေႃႈ လိၵ်ႈထႆးပႅတ်ႇၸုမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈလဵပ်ႈႁဵၼ်းၵၼ်ၵႂႃႇယဝ်ႉၼႆႉၶႃႈၼေႃႈ။ တေမီးတူဝ်တႄႉမၼ်းသီႇမႄႈ ဢမ်ႇၸႂ်ႈတူဝ်တႄႉၼၼ်ႉသီႇမႄႈၼႆႉၶႃႈၼေႃႈ တီႈမႃးၽႅတ်ႈၸွမ်းၵၼ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေၵႂႃႇမိူဝ်ႈၼႆႉတႄႉၵေႃႈ မၼ်းငၢႆႈယူႇၼႆႉၶႃႈၼေႃႈ။ ႁဝ်းၶႃႈတေၵႂႃႇမၢတ်ႈတြႃႇမႄႈၵူင်းဢွၼ်တၢင်းၼႆႉၶႃႈၼေႃႈ။ မႄႈၵူင်းတႄႉၵေႃႈ မီးငေႃးငူးတူဝ်လဵဝ်ၵူၺ်းၼႆႉၶႃႈၼေႃႈ တီႈမႃးၽႅတ်ႈမၼ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ တၢင်းၽၢႆႇထႆးၶဝ်ၵေႃႈႁွင်ႉဝႃႈ တီႈမႃးသၵူတ်ႇမၼ်းၼႆႉၶႃႈၼေႃႈ။ ဢေႃႈၶႃႈ မၼ်းၵေႃႈဢမ်ႇပေႃးယၢပ်ႇသင်ၼႆႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ႁဝ်းၶႃႈတေၵႂႃႇ တူဝ်မႄႈမၼ်းဢွၼ်တၢင်းၵွၼ်ႇၼႆႉၶႃႈၼေႃႈ။ ပေႃးဝႃႈၶလိပ်ႉတၢင်းၼႃႈမႃးထႅင်ႈၼႆႉၵေႃႈ ႁဝ်းၶႃႈၸင်ႇလႆႈၵႂႃႇတွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ မႃးၼႂ်းတွၼ်ႈၼႆႉၵေႃႈ ႁဝ်းၶႃႈလဵပ်ႈႁဵၼ်းမႃးထိုင်တွၼ်ႈထီႉ 6 ယဝ်ႉၼႆႉၶႃႈၼေႃႈ။ တၢင်းၽၢႆႇထႆးၵေႃႈ တႅမ်ႈဝႆႉဝႃႈ บทที่ 6 ၼႆႉၶႃႈၼေႃႈ။ เรียนรู้เรื่องตัวสะกดแปดตัว ၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းၼႆႉၵေႃႈ ၶႃႈတေမႃး တီႈမၢတ်ႈတြႃႇမႄႈၵူင်းဢွၼ်တၢင်းၼႆႉၶႃႈၼေႃႈ။ ฝึกอ่านตัวสะกดแม่กลอง คือ งองูสะกด ၼႆႉၶႃႈၼေႃႈ။ สระอะ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၵေႃးဢႃႇ ငေႃးၵင်ႈ ၼႆႉၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ ပေႃးပဵၼ်တၢင်းၽၢႆႇတႆးၶဝ်ၵေႃႈ ၵႃႉငႃႉၽႅတ်ႈၵင်ႈ ၼႆႉၶႃႈၼေႃႈ။ မၼ်းၵေႃႈမိူၼ်လိၵ်ႈတႆးႁဝ်းၶႃႈၵူၺ်းၼႆႉၶႃႈၼေႃႈ။ မၼ်းပႅၵ်ႇပိူင်ႈတီႈ ႁၢင်ႈၽၢင်မၼ်းၵူၺ်းၼႆႉၶႃႈၼေႃႈ။ တူဝ်ၼႆႉၼႆႉ ႁဝ်းၶႃႈတေလႆႈဢၢၼ်ႇဝႃႈ ၵေႃးဢႃႇ ငေႃးၵင်ႈ ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်သရႃႇ ပဵၼ်လူပ်ႉၼႆႉၶႃႈၼေႃႈ။ သရႃႇဢႃႇၼႆႉ မၼ်းပဵၼ်မႆႉႁၼ်ဢႃႇၵၢတ်ႇၼႆႉၶႃႈၼေႃႈ။ မႃးယူႇတၢင်းၼိူဝ်ၼႆႉၶႃႈၼေႃႈ။ မၼ်းပဵၼ်ႁၢင်ႈၽၢင်ပႅတ်ႈၼႆႉၶႃႈၼေႃႈ။ ၵေႃးဢႃႇ ငေႃးၵင်ႈ ၼႆႉၶႃႈၼေႃႈ။ ပီႈၼွင်ႉၶႃႈ တေဢၢၼ်ႇၸိူင်ႉၼၼ်ၶႃႈၼႃႇ။ ပေႃးပီႈၼွင်ႉၶႃႈဢၢၼ်ႇၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇထႅင်ႈဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးၽိုၵ်းဢၢၼ်ႇဝႃႈၸွမ်းၵၼ် တူဝ်မႄႈမၼ်းၼႆႉၶႃႈၼေႃႈ။ ฝึกอ่านสะกดคำวรรณยุกต์ ၼႆႉၶႃႈၼေႃႈ။ တေႃးဢႃႇ ငေႃးတင်ႈ ၼႆႉၶႃႈၼေႃႈ။ တေႃးဢႃႇ ငေႃးတင်ႈ ไม้เอก ตั้ง၊ တေႃးဢႃႇ ငေႃးတင်ႈ ไม้โท ตั้ง၊ ตัง ตั้ง ตั้ง ၼႆႉၶႃႈ။ ဢၢၼ်ႇဝႃႈၵႂႃႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်သဵင်ၵၢင်ၼႆႉၶႃႈၼေႃႈ။ သဵင်ၵၢင်ၶႃႈ။ ပီႈၼွင်ႉၶႃႈ သတိသေဝႃႈၼႆႉၶႃႈၼေႃႈ။ မႃးၼႂ်းၸိူဝ်းၼႆႉၵေႃႈ တေၸႂ်ႉသဵင်ၵၢင်ဝႃႈ သဵင်သုင် သဵင်တႅမ်ႇ ႁဵတ်းၸိူင်ႉၼႆၶႃႈၼေႃႈ။ တေၸႂ်ႉတင်းသၢမ်သဵင်ၶႃႈၼႃႇ။ ပီႈၼွင်ႉၶႃႈဝႃႈၼႆၵေႃႈ သတိၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇတူၺ်းလီၶႃႈၼေႃႈ။ ၶႃႈတေဝႃႈၼႆ ပီႈၼွင်ႉၶႃႈၼႆၶႃႈၼေႃႈ။ တေႃးဢႃႇ ငေႃးတင်ႈ၊ တေႃးဢႃႇ ငေႃးတင်ႈ ไม้เอก ตั้ง၊ တေႃးဢႃႇ ငေႃးတင်ႈ ไม้โท ตั้ง၊ ตัง ตั้ง ตั้ง ၼႆၶႃႈၼေႃႈ။ ဢၼ်ၼႆႉပဵၼ်သဵင်တႅမ်ႇၶႃႈၼႃႇ။ ထေႃးဢႃႇ ငေႃးထင်ႈ၊ ထေႃးဢႃႇ ငေႃးထင်ႈ ไม้เอก ทั้ง ၼႆၶႃႈၼေႃႈ။ ၸႂ်ႈဝႃႈ ไม้เอก ถัง ၶႃႈၼႃႇ၊ ไม้เอก ทั้ง ၼႆၶႃႈ။ ထေႃးဢႃႇ ငေႃးထင်ႈ ไม้โท ทั้ง ၼႆၶႃႈၼေႃႈ။ ဢၼ်ၼႆႉပဵၼ်သဵင်ယၵ်းၶိုၼ်ႈၶႃႈၼေႃႈ၊ ပေႃးပဵၼ်သဵင်တႆးၶႃႈၼေႃႈ။ ทั้ง ၼႆၶႃႈ။ ถัง ทั้ง ทั้ง ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ ၼေႃးဢႃႇ ငေႃးၼင်ႈ၊ ၼေႃးဢႃႇ ငေႃးၼင်ႈ ไม้เอก นั่ง ၼႆၶႃႈ။ ၼေႃးဢႃႇ ငေႃးၼင်ႈ ไม้โท นั่ง၊ หนัง นั่ง นั่ง ၼႆၶႃႈၼေႃႈ။ ဢၢၼ်ႇဝႃႈၵႂႃႇၸိူင်ႉၼႆၶႃႈၼေႃႈ။ ပေႃးဢႃႇ ငေႃးပင်ႈ၊ ပေႃးဢႃႇ ငေႃးပင်ႈ ไม้เอก ปัง၊ ပေႃးဢႃႇ ငေႃးပင်ႈ ไม้โท ปัง၊ ปัง ปัง ปัง။ ၾေႃႇဢႃႇ ငေႃးၾင်၊ ၾေႃႇဢႃႇ ငေႃးၾင် ไม้เอก ฝัง၊ ၾေႃႇဢႃႇ ငေႃးၾင် ไม้โท ฝั้ง၊ ฝัง ฝัง ฝั้ง ၼႆၶႃႈၼေႃႈ။ ယေႃးဢႃႇ ငေႃးယင်ႈ၊ ယေႃးဢႃႇ ငေႃးယင်ႈ ไม้เอก ยั่ง၊ ယေႃးဢႃႇ ငေႃးယင်ႈ ไม้โท ยั่ง၊ ยัง ยั่ง ยั่ง ၼႆၶႃႈၼေႃႈ။ မေႃးဢႃႇ ငေႃးမင်ႈ၊ မေႃးဢႃႇ ငေႃးမင်ႈ ไม้เอก มั่ง၊ မေႃးဢႃႇ ငေႃးမင်ႈ ไม้โท มั่ง၊ มัง มั่ง มัง။ ရေႃးဢႃႇ ငေႃးရင်ႈ၊ ရေႃးဢႃႇ ငေႃးရင်ႈ ไม้เอก รั่ง၊ ရေႃးဢႃႇ ငေႃးရင်ႈ ไม้โท รั่ง၊ รัง รั่ง รัง ၼႆၶႃႈၼေႃႈ။ သေႃးဢႃႇ ငေႃးသင်၊ သေႃးဢႃႇ ငေႃးသင် ไม้เอก สั่ง၊ သေႃးဢႃႇ ငေႃးသင် ไม้โท สั่ง၊ สัง สั่ง สั่ง ၼႆၶႃႈၼေႃႈ။ ဢေႃးဢႃႇ ငေႃးဢင်၊ ဢေႃးဢႃႇ ငေႃးဢင် ไม้เอก อ่ง၊ ဢေႃးဢႃႇ ငေႃးဢင် ไม้โท อ่ง၊ อัง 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 ၼႆၶႃႈ။ ၽိုၵ်းဢၢၼ်ႇဝႃႈၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူဝ်မႄႈမၼ်းၼႆၶႃႈၼေႃႈ။ ပေႃးၶလိပ်ႉတၢင်းၼႃႈမႃး ႁဝ်းၶႃႈၸင်ႇၵွႆႈၵႂႃႇ တွၼ်ႈၽိုၵ်းလူမၼ်းၼႆၶႃႈ မႃးပိုၵ်းဢၢၼ်ႇဝႃႈၸွမ်းၵၼ် ပဵၼ်ၵမ်း ပဵၼ်ၵမ်းၼႆၶႃႈၼေႃႈ။ မၼ်းၵေႃႈတေမီးမိူၼ်ၸိူင်ႉဝႃႈ จะไปไหน กินข้าวหรือยัง อาบน้ำ เด็กร้องไห้ พ่อทำงาน แม่ซักผ้า ၸႃႉၵႃႈၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈတေမႃးပိုၵ်းဢၢၼ်ႇဝႃႈၵႃႈၸိူင်ႉၼၼ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ဝႃႈၵႂႃႇယဝ်ႉၼႆၵေႃႈ ၶႃႈၸင်ႇၵွႆႈလၢတ်ႈၼႄဝႃႈ ၵႂၢမ်းတႆးဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိုၵ်းလဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၼႆၶႃႈၼေႃႈ တီႈၶဝ်ႈမႃးလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆၶႃႈၼေႃႈ။ ဝႆႉၶႂ်ႈယၢမ်းသေၵေႃႈ မႃးပၼ်ၼိၼ်ႇပၼ်ႁႅင်းၶႃႈႁဝ်း ယဝ်ႉၵေႃႈ တေမႃးတိတ်းတၢမ်းဝႆႉ ယဝ်ႉၵေႃႈ မႃးတူၺ်းဝီႇတီႇဢူဝ်ႇၶႃႈႁဝ်း ပၼ်ႁႅင်းၶႃႈႁဝ်းၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မႃးလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆၶႃႈၼေႃႈ။ တွၼ်ႈတႃႇဝၼ်းၼႆႉၵေႃႈ ၶႃႈတေၵိုတ်းလၢႆးၵၢၼ်ႁဵၼ်းသွၼ်လိၵ်ႈထႆးၵႂႃႇဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇပီႈၼွင်ႉၶႃႈ ၸႃႉၸိူဝ်းၶဝ်ႈမႃးတူၺ်းမႂ်ႇမႂ်ႇၵေႃႈ ၽၢၵ်ႇတိတ်းတၢမ်းၶျွင်ႈၶႃႈဢိတ်းၼိုင်ႈၼႆၶႃႈၼေႃႈ။ ၸႃႉပီႈၼွင်ႉၶႃႈ တိတ်းတၢမ်းမႃးယဝ်ႉၼႆၵေႃႈ ၽၢၵ်ႇၵူတ်းလၢႆႉ ယဝ်ႉၵေႃႈ ၵူတ်းသျႄး သူင်ႇပၼ်ၸႃႉၸိူဝ်းတႆးၵေႃႉႁဝ်း ၶႂ်ႈႁဵၼ်းၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ တူၺ်းယဝ်ႉ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈၼေႃႈ။ ထၢမ်မႃးလႆႈတီႈတႂ်ႈၵွင်ႇၶေႃႈၵႂၢမ်းၶႃႈႁဝ်းၼႆၶႃႈၼေႃႈ။ ၶႃႈတေမႃးတွပ်ႇပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေၵိုတ်းလၢႆးၵၢၼ်ႁဝ်းၶႃႈ ဝၼ်းၼႆႉတီႈၵွၼ်ႇၶႃႈ။ မႂ်ႇသုင်ၶႃႈ။